ႁႅင်းၵၢၼ်ယၢၼ်မိူင်း တႃႇႁဵတ်းၵၢၼ်ၼႂ်းမိူင်းၸိုင်ႈထႆးတႄႉ လူဝ်ႇယူႇ၊ ၵူၺ်းၵႃႈဝႃႈ ဢမ်ႇလူဝ်ႇတီႈပၼ်ႁႃ ဢၼ်ႁႅင်းၵၢၼ်ၶဝ်မီးၼႆၶႃႈၼေႃႈ။ ပေႃးဝႃႈ ၵူၼ်းႁဝ်းၶႃႈၼႆႉ မၼ်းၵေႃႈမီးပၼ်ႁႃၵၼ်ၽႂ်မၼ်းယူႇၼၼ်ႉၶႃႈၼေႃႈ။ ပၼ်ႁႃမူႇႁေႃႁိူၼ်း ပၼ်ႁႃလုၵ်ႈၼွင်ႉၼၢင်းမေး ပၼ်ႁႃဢုၵ်ႉၸႃႇပိတ်ႉၸေး မၼ်းၵေႃႈမီးပၼ်ႁႃႁင်းၽႂ်မၼ်း လႄႈၼႆႉ ယူႇတီႈၸုမ်းထႆးဢမ်ႇယိူၼ်ႉလႆႈ။ လုင်းၼူတ်ႇတႄႉလၢတ်ႈဝႃႈ ႁႅင်းၵၢၼ်ၼႂ်းမိူင်းထႆးတႄႉၵေႃႈလူဝ်ႇယူႇ ၵူၺ်းၵႃႈဝႃႈ ပၼ်ႁႃႁႅင်းၵၢၼ်ၶဝ်မီးၼၼ်ႉ ဢမ်ႇလူဝ်ႇၼႆၼၼ်ႉၶႃႈၼေႃႈ။ လႄႈ တေႃႈလဵဝ်ၵေႃႈ မၼ်းၸၢႆးတိုၵ်ႉၵဵပ်းသဵၼ်ႈသၢႆမၢႆ သဵၼ်ႈၸိုဝ်ႈၵူၼ်း တႃႇ 100,000 ၵေႃႉ တႃႇတေယိုၼ်ႈတီႈလုမ်းသၽႃးၶႃႈၼေႃႈ။ လုမ်းသၽႃးသမ်ႉ ၸွင်ႇသမ်ႉတေမၵ်းမၼ်ႈႁိုဝ် ဢမ်ႇမၵ်းမၼ်ႈႁိုဝ်ၼႆ ဝၼ်းမိူဝ်ႈၼႆႉ ႁဝ်းၶႃႈမႃးႁပ်ႉထွမ်ႇငိၼ်း လႄႈ လဝ်ႈလၢတ်ႈၵႂႃႇၸွမ်းၵၼ်ၶႃႈၼေႃႈ ၶၢဝ်ႇငၢဝ်းၼႆႉ။ လႄႈ ဝၼ်းမိူဝ်ႈၼႆႉၵေႃႈ ထိုင်မႃး ဝၼ်းထီႉ 24 7 လိူၼ် ပီ 2026 ၶႃႈၼေႃႈ။ ၼၼ်ႉၵေႃႈ လိူၼ်ၸူႇလၢႆႇ ပီ 2026 ၶႃႈၼႃႈ။ တေႃႈလဵဝ်ၼႆႉၼႆႉ ၶၢဝ်ႇငၢဝ်းမၼ်းၼႆႉ လိုဝ်းလင်တႄႉတႄႉဝႃႈဝႃႈ ၵႃႈၵွၼ်ႇပူၼ်ႉမႃးၼႆႉၼႆႉ ၸုမ်းထႆးႁၵ်ႉၸၢတ်ႈ ဢမ်ႇၼၼ်ၵေႃႈ ၸုမ်းထႆးဢမ်ႇယိူၼ်ႉလႆႈၶဝ်ၼႆႉၶႃႈၼေႃႈ ၶဝ်ၵေႃႈတုၵ်းယွၼ်းတီႈလူင်ပွင်ၸိုင်ႈၶဝ်မႃးယူႇတႃႇသေႇ ၵဵဝ်ႇၵပ်းလွင်ႈႁႅင်းၵၢၼ်ယၢၼ်မိူင်း ဢမ်ႇဝႃႈတေပဵၼ်မိူင်းတႆး မိူင်းမၢၼ်ႈ မိူင်းၵမ်ႇပူးၶျႃး လႄႈတင်းမိူင်းလၢဝ်း ၸိူဝ်းၼႆႉၶႃႈၼေႃႈ။ ၶဝ်တုၵ်းယွၼ်းမႃးယူႇတႃႇသေႇ ၵဵဝ်ႇၵပ်းလွင်ႈႁိပ်ႇငႅၼ်းၼႆၵေႃႈလႆႈဝႃႈ ယႃႇပေပၼ်ယူႇမူဝ်းသူဝ်းမႃးသႃႇၼႃႇ ၼႆၵေႃႈလႆႈဝႃႈၼၼ်ႉၶႃႈၼေႃႈ။ ၵႂၢမ်းသိုဝ်ႈသိုဝ်ႈမၼ်းၼႆႉၵေႃႈ ႁႂ်ႈႁႅင်းၵၢၼ်ယၢၼ်မိူင်းၸိူဝ်းၼႆႉ သႂ်ႇၶွၼ်ႇ ထၢမ်းၶွၼ်ႇသေဢမ်ႇၵႃး ပေႃးယဝ်ႉထႅင်ႈလွင်ႈၼိုင်ႈၵေႃႈ ၶဝ်ၵေႃႈတုၵ်းယွၼ်းမႃးၼၼ်ႉၶႃႈၼေႃႈ။ ပီႈၼွင်ႉတႆးၵေႃႈလႆႈသဵဝ်ႈ ၶဝ်ၵေႃႈတေႁၼ်ၵၼ်ၽႂ်မၼ်းယူႇ။ ၵဵဝ်ႇၵပ်းလွင်ႈဝႃႈ ပေႃးဝႃႈပႃးတွင်ႉ ၸပ်းတွင်ႉပႃးတူဝ်မႃး ဢမ်ႇၼၼ်ၵေႃႈမၢၼ်ႈမႃး ဢမ်ႇၼၼ်ၵေႃႈ ဢဝ်ၵူၼ်းမႃးၸွမ်း ဢၼ်ဢမ်ႇႁဵတ်းၵၢၼ်လႆႈ ၵူၼ်းထဝ်ႈၵူၼ်းၵႄႇ ပူႇၼႃး ပူႇယႃႈတႃယၢႆးၸိူဝ်းၼႆႉ ပေႃႈမႄႈပီႈၼွင်ႉ ဢၼ်မႃးၼႂ်းမိူင်းထႆးသေလႄႈ ဢမ်ႇႁဵတ်းၵၢၼ်လႆႈၸိူဝ်းၼၼ်ႉ ၶႂ်ႈဝႃႈသေတႄႉၵေႃႈ မိူၼ်ၸိူင်ႉဝႃႈ မႃးပႂ်ႉၵိၼ်လုၵ်ႈၵိၼ်လၢင်းၼၼ်ႉၶႃႈၼေႃႈ၊ မႃးပႂ်ႉၵိၼ်လၢၼ် ၵိၼ်လိၼ်ၸိူဝ်းၼႆႉ လႄႈၼႆႉ ၵႂၢမ်းသိုဝ်ႈသိုဝ်ႈၵေႃႈ မႃးၼႂ်းမိူင်းထႆးၼႆႉ ဢမ်ႇမႃးႁဵတ်းၵၢၼ်လႆႈၼၼ်ႉၶႃႈၼေႃႈ။ ပေႃးလၢတ်ႈတီႈပွတ်းပွတ်းၵေႃႈ ဢမ်ႇမႃးၸွမ်းလုၵ်ႈၸွမ်းလၢင်း မႃးပႂ်ႉၵိၼ်လုၵ်ႈၵိၼ်လၢင်းဝႆႉ ၸိူင်ႉၼၼ်ၼႆႉၼႆႉ ၶဝ်တေၸႂ်ႉႁႂ်ႈမိူဝ်းၶိုၼ်း ဝၢၼ်ႈၵဝ်ႇမိူင်းလင်ၶိုၼ်းၼႆၶႃႈ။ လိူဝ်သေၼၼ်ႉဢမ်ႇၵႃး ထႅင်ႈလွင်ႈၼိုင်ႈတၢင်းၼိုင်ႈၵေႃႈ ပေႃးၸပ်းတွင်ႉပႃးတူဝ်မႃးၵေႃႈ ၶွၼ်ႇၵူၼ်းၼႂ်းမိူင်းထႆး ဢၼ်ၵူၼ်းမိူင်းထႆးၶဝ်သၢင်ႈၼႆႉ ယႃႇႁႂ်ႈလႆႈပၼ်ႁႅင်းၵၢၼ်ယၢၼ်မိူင်းၸႂ်ႉ၊ ယႃႇႁႂ်ႈလႆႈၸွႆႈမႄႈမၢၼ်ႈလုၵ်ႈဢွၼ်ႇၸိူဝ်းၼႆႉၸႂ်ႉ။ မၼ်းၸၢႆးလႆႈဝႃႈ လုင်းၼူတ်ႇၼႆႉၶႃႈၼေႃႈ ႁူဝ်ၼႃႈၸုမ်းထႆးဢမ်ႇယိူၼ်ႉလႆႈ ၶဝ်လႆႈၵေႃႈ မၼ်းၸၢႆးဝႃႈ ဢၼ်ၼၼ်ႉၼႆႉ ဢမ်ႇလႆႈဝႃႈတူၺ်းၼႃႈလဵၵ်ႉၼႃႈယႂ်ႇ ယွၼ်ႉဝႃႈ ၵူၼ်းထႆးၵေႃႈ ဢၼ်လူဝ်ႇတၢင်းၸွႆႈထႅမ် မီးတင်းၼမ်တင်းလၢႆ။ တၢင်းၼၼ်ႉ တီႈလူဝ်ႇၸွႆႈထႅမ်ၵူၼ်းထႆးၼႆႉ ႁဝ်းၶႃႈမႃးၸွႆႈထႅမ် ၵူၼ်းတၢင်ႇဝၢၼ်ႈတၢင်ႇမိူင်းၼႆႉ မၼ်းလီပဵၼ်ယူႇၼႆၶႃႈၼေႃႈ။ တေႃႈလဵဝ်ၵေႃႈ တိုၵ်ႉၵဵပ်းသၢႆမၢႆ တႃႇ 100,000 ၵေႃႉၼၼ်ႉၶႃႈၼႃႇ။ ပေႃးၶဝ်မႃးတူၺ်းသမ်ႉၼႆႉ လုမ်းသၽႃးၶဝ် ၸွင်ႇသမ်ႉတေယွမ်းႁပ်ႉ ၼၼ်ႉၵေႃႈ ၸွင်ႇတေသမ်ႉတေ မၵ်းမၼ်ႈၵႂႃႇႁိုဝ်ၼႆ ၵေႃႈသဵင်ၵၢင်ၸႂ် ပီႈၼွင်ႉထႆးၶဝ်ၵေႃႈ တႅၵ်ႇယႅၵ်ႈဢွၵ်ႇလၢႆၵိူင်းလၢႆၽၢႆႇယူႇၶႃႈၼေႃႈ။ ပီႈၼွင်ႉထႆးမၢင်ၸိူဝ်းၵေႃႈဝႃႈ မၼ်းလီပဵၼ် မီးသုၼ်ႇလႆႈသုၼ်ႇပဵၼ်ၵူၼ်းဢေႃႈ။ ႁဝ်းၵေႃႈႁဵတ်းဢၼ်ၼၼ်ႉမၼ်းလီ တင်းတင်းတီႈႁႅင်းၵၢၼ်ယၢၼ်မိူင်းၼႆႉ ႁဝ်းၶႃႈၵေႃႈၶၢတ်ႇတင်းၼမ်တင်းလၢႆ ၼႆၶႃႈၼေႃႈ။ မၢင်ၵေႃႉၵေႃႈဝႃႈ ပေႃးဢဝ်လိုပ်ႈပွၵ်ႈမိူဝ်းၵေႃႈ လိုပ်ႈႁႅင်းၵၢၼ်ၵမ်ႇပူးၶျႃးမိူဝ်းလႄႈ ဢၼ်မၢၼ်ႈၸႂ်ႈလႆႈၼႆၶႃႈၼေႃႈ။ ဢၼ်ၼၼ်ႉၶွင်ၶႃႈ ၶွင်ပေႃးမႅၼ်ႈၵၼ်ၼၼ်ႉၶႃႈၼႃႇ။ လႄႈၼႆႉ မၼ်းၵေႃႈမီးတင်းၼမ်တင်းလၢႆၶႃႈၼေႃႈ။ တၢင်းႁၼ်ထိုင်ပီႈၼွင်ႉထႆးၶဝ်ၵေႃႈ မိူၼ်ၵၼ်မူတ်းၼႃႇၵွၼ်ႇ။ ၵေႃႈဝႃႈ ႁဝ်းၶႃႈမႃးပႂ်ႉတူၺ်းၼၼ်ႉၶႃႈၼေႃႈ။ တေႃႈၵေႃႈ မၼ်းတိုၵ်ႉၵဵပ်းသဵၼ်ႈသၢႆမၢႆ လၢႆးၸိုဝ်ႈမၼ်းယူႇ တႃႇ 100,000 ၵေႃႉ။ တေဢဝ်သဵၼ်ႈသၢႆမၢႆ 100,000 ၵေႃႉ ၸိူဝ်းၼႆႉသေလႄႈၼႆႉ ၵႂႃႇယိုၼ်ႈတၢင်ႇတီႈလုမ်းသၽႃး။ ဢၼ်ၼၼ်ႉတႄႉၵေႃႈ ၶႂ်ႈလၢတ်ႈတီႈပွတ်းပွတ်း တီႈၵႅပ်ႈၵႅပ်ႈမႃးၼႆႉၼႆႉ ႁႂ်ႈပီႈၼွင်ႉတႆးၵေႃႉတႆးသဵဝ်ႈၶဝ် ၵူႈၵေႃႉၵေႃႉ ၵူႈၵူၼ်းၵူၼ်း တေႃႈၼႆႉၼႆႉ ၼႂ်းမိူင်းထႆးၵေႃႈ ၶၢဝ်ႇငၢဝ်းမၼ်း ပေႃးလီပေႃးငၢမ်း ၸွမ်းၽၢၵ်ႈတႂ်ႈၼႆႉၼႆႉၵေႃႈ လႆႈဝႃႈမၼ်းမီးပၼ်ႁႃၼၼ်ႉၶႃႈၼေႃႈ။ ၸဝ်ႈႁိူၼ်းၵေႃႈ သုၵ်ႉသၵ်ႉယုင်ႈယၢင်ႈဢုၼ်ႇဢၢၼ်ႇ တေႃႈသေၼၼ်ႉဢမ်ႇၵႃး ထႅင်ႈလွင်ႈၼိုင်ႈတၢင်းၼိုင်ႈၵေႃႈ ပိူၼ်ႈၼမ်ႁိပ်ႇငႅၼ်း လႄႈ ၸုမ်းၵႃႉယႃႈ ဢၼ်ၶဝ်ႈမႃးၼႂ်းမိူင်းထႆး ၸိူဝ်းၼႆႉၵေႃႈ တၢင်းၸဝ်ႈၼႃႈတီႈၶဝ် ပိုတ်းယိုဝ်းၵၼ်မႃးႁၢဝ်ႈႁႅင်းႁႅင်း လႄႈ ဢၼ်ႁိမ်ၵၢၼ်ၵူၼ်းထႆးၶဝ် ၵႃႉၵႃႉၵႃႉၶၢႆၸိူဝ်းၼၼ်ႉၵေႃႈ ပိူၼ်ႈၵေႃႈႁိပ်ႇငႅၼ်း ပိူၼ်ႈၵေႃႈၵူတ်ႇထတ်း တႄႉတႄႉဝႃႈဝႃႈလႄႈၼႆႉ ႁႂ်ႈလႆႈမေႃယူႇမေႃၵိၼ် ၾၢင်ႉသတိယူႇ ၾၢင်ႉသတိၵိၼ်ၵၼ် ၵူႈၵေႃႉၵူႈၵူၼ်းၼၼ်ႉၶႃႈၼေႃႈ။ ႁႂ်ႈႁဵတ်းၸွမ်းၼင်ႇပၵ်းပိူင်မၢႆမီႈ ၸိုင်ႈမိူင်းပိူၼ်ႈမီးၼၼ်ႉၶႃႈၼႃႇ။ ဢေႃႈၶႃႈ ယုမ်ႇယမ်ဝႃႈ တေမီးၽွၼ်းလီတႃႇ ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႈၶဝ်။ ႁဝ်းၶႃႈငိၼ်းၵႂၢမ်းၸႃႉၼႆၵေႃႈ ယႃႇၵိုင်ႉၵၢင်ႉၶီ၊ ႁဝ်းၶႃႈငိၼ်းၵႂၢမ်းလီၼႆၵေႃႈ ယႃႇပေၵိုင်ႉၵၢင်ႉယုမ်ႇၼၼ်ႉၶႃႈၼေႃႈ။ ၵူႈလွင်ႈၵူႈဢၼ်ၵူႈတၢင်းၼႆႉၼႆႉ ၶၢဝ်းယၢမ်းပဵၼ်ၶေႃႈတွပ်ႇဝႆႉၶႃႈၼေႃႈ။ ႁဝ်းၶႃႈမႃးပႂ်ႉတူၺ်းၵႂႃႇၸွမ်းၵၼ်ၼၼ်ႉၶႃႈၼႃႇ။ ဢေႃႈၶႃႈ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶၢဝ်ႇယွတ်ႈဢိၼ်း။